မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ၸုၼ်ႇ ပီၶရိတ်ႉ 2024 လၵ်းၼီႈပီတႆး 2118 ၼီႈ လိူၼ် 7 မႂ်ႇ 8 ၶမ်ႈ ဝၼ်းသုၵ်း ႁွင်ႈပွႆႇသဵင် RFA တႄႇၶၢဝ်းမၢႆပွႆႇသဵင်ၾၢႆႇတႆးယူႇဢေႃႈ။ တွၼ်ႈၼႃႈဝူင်ႈၼႆႉ ၸၢႆးမိူင်းပဵၼ် ၽူႈႁပ်ႉပုၼ်ႈၽွၼ်းသေ ၸၢႆးယီႈၽူင်း တင်းၶႃႈ ၼၢင်းယႂ်ႇႁွမ် တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ သိုၵ်းမၢၼ်ႈႁေႃႈၵႃးထူၺ်ႇလိၼ်သေ ၶုတ်းယႃႉသဵၼ်ႈတၢင်း ၼႂ်းၵႄႈဝဵင်းၼမ်ႉတူႈ တင်းဝဵင်းသီႇပေႃႉ ၶၢတ်ႇပႅတ်ႈႁေ ႁၢမ်ႈၵူၼ်းၵႂႃႇမႃး။ မိူဝ်ႈဝၼ်းထီႉ 12 ယၢမ်းႁူဝ်ၶမ်ႈ သိုၵ်းမၢၼ်ႈႁေႃႈၵႃးထႆႇသေ ၵႂႃႇယႃႉသဵၼ်ႈတၢင်း ၼႂ်းဝၢၼ်ႈပၢင်ၼိူဝ် ၶုတ်းယႃႉတီႈၼႃႈႁၢၼ်ႉတၢင်းၶၢႆၶႄႇ ၼႂ်းပိုၼ်ႉတီႈ။ ယၢမ်းလဵဝ် လိူဝ်သေလူတ်ႉၶိူင်ႈလႄႈ ၵူၼ်းပႆၵႃးထူဝ်ႈ ဢမ်ႇၵႂႃႇမႃးလႆႈယဝ်ႉ ဝႃႈၼႆ။ ၽွင်းဢၼ်သိုၵ်းမၢၼ်ႈမႃးၶုတ်းယႃႉတၢင်းၼၼ်ႉ ႁၢမ်ႈလူတ်ႉၵႂႃႇမႃး ပၼ်လူတ်ႉၶိူင်ႈလႄႈ ၵူၼ်းပႆၵႂႃႇမႃးၵူၺ်း။ ၵူတ်ႇထတ်းႁၢဝ်ႈႁႅင်းသေ ၸင်ႇပၼ်လတ်းၽၢၼ်ႇပူၼ်ႉၵႂႃႇ။ ၵူၼ်းၼႂ်းပိုၼ်ႉတီႈတႄႉ လၢမ်းၶၢတ်ႈဝႃႈ ဢၼ်သိုၵ်းမၢၼ်ႈႁဵတ်းၸိူင်ႉၼႆၼႆႉ မၢင်ၽဝ်ႇတေတႄႇၶိုၼ်းပၢင်တိုၵ်း တင်းၸုမ်းဢူၺ်းလီသိုၵ်းပွတ်းႁွင်ႇႁိုဝ် ဝႃႈၼႆ။ ၽွင်းၸုမ်းဢူၺ်းလီသိုၵ်းပွတ်းႁွင်ႇ တႄႇပၢင်ယၢၼ်ႇသိုၵ်း 1027 သေ လေႃႇတိုၵ်းသိုၵ်းမၢၼ်ႈၼၼ်ႉ ၸုမ်းသိုၵ်းမၢၼ်ႈ ယႃႉပႅတ်ႈၶူဝ်တႃႈတေႈသေဢမ်ႇၵႃး ၵၢင်ဝႆႉမၢၵ်ႇလႄႈ ႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈ ႁူပ်ႉတၢင်းယၢပ်ႇၽိုတ်ႇ။ ၼႂ်းၸိုင်ႈတႆးပွတ်းႁွင်ႇၼႆႉ တင်ႈတႄႇၸုမ်းဢူၺ်းလီသိုၵ်းသၢမ်ၸုမ်း ပႃးသိုၵ်းလွႆတဢၢင်းပလွင် TNLA ႁူမ်ႈၵၼ်တႄႇယၢၼ်ႇသိုၵ်း 1027 လေႃႇတိုၵ်းသိုၵ်းမၢၼ်ႈမႃး။ သိုၵ်း TNLA ပၵ်းပႂ်ႉၸွမ်းတၢင်းလူင် ၵူတ်ႇထတ်းလူတ်ႉၵႃးၵူၼ်းၵႂႃႇမႃး ၼႂ်းၸႄႈဝဵင်းသီႇပေႃႉ ပႂ်ႉၼိူဝ်သဵၼ်ႈတၢင်းလူင် လႃႈသဵဝ်ႈ ဝဵင်းလိူဝ်ႇ။ တႄႇႁူဝ်လိူၼ်ၸုၼ်ႇၼႆႉမႃး သိုၵ်း TNLA မႃးပၵ်းပႂ်ႉၼႂ်းၵႄႈမေႃႇၵိူဝ် တင်းသီႇပေႃႉ ထတ်းၵူၼ်းၵႂႃႇတႃႈပႆတၢင်း ထတ်းပႃးၸဝ်ႈၵႃး ပေႃးပဵၼ်ၵူၼ်းယိပ်းမၢႆၾၢင်ၶႄႇ ၵဝ်ႈၵၢင်ႉ ၶႅၼ်းထတ်းႁႅင်း ယွၼ်းပႃးငိုၼ်းၼပ်ႉႁူဝ်ႁဵင်သႅၼ်ၼႆ ၵူၼ်းၼုမ်ႇလႃႈသဵဝ်ႈ ဢၼ်ၵႂႃႇႁွတ်ႈဝဵင်းလိူဝ်ႇ ၵေႃႉၼိုင်ႈလၢတ်ႈ။ ပေႃးထတ်းႁၼ်လႆႈႁူႉဝႃႈ ပဵၼ်ၵူၼ်းၼုမ်ႇ တေၵႂႃႇတၢင်းမျႃႉဝတီႇ သူၺ်ႇၵုၵ်ႉၵူဝ်ႇၼႆၸိုင် ဢဝ်လူင်းၵႃးသေ တဵၵ်းၸႂ်ႉပွၵ်ႈၶိုၼ်းႁိူၼ်း၊ မၢင်ၸိူဝ်းၺႃးၵၵ်းၶင်ဝႆႉသေ တဵၵ်းယွၼ်းငိုၼ်း 40 50 သႅၼ်ပျႃးၵေႃႈမီး။ တီႈၶူဝ်ၼမ်ႉသိမ်ႇ ဢၼ်လုၵႂႃႇယွၼ်ႉပၢင်တိုၵ်းၼၼ်ႉၵေႃႈ သိုၵ်းလွႆ TNLA ပႂ်ႉၵူတ်ႇထတ်းမိူၼ်ၵၼ်။ ၼိုင်ႈၵမ်းပၼ်လူတ်ႉၵႃးလတ်းၽၢၼ်ႇ မွၵ်ႈ 10 လမ်းၵူၺ်းလႄႈ ႁဵတ်းႁႂ်ႈလူတ်ႉၵႃးတိတ်းၶမ် ယိုတ်ႈယၢဝ်းၵႆ တႃႇတေလႆႈၶၢမ်ႈၶူဝ်ၼၼ်ႉ လႆႈပႂ်ႉတီႈဢေႇသုတ်း 2-3 ၸူဝ်ႈမူင်းၵေႃႈမီး ၸဝ်ႈၵႃးဢွၼ်ၵၼ်ၶၢင်းပွင်ႇၼင်ႇၼႆ။ ၵဵဝ်ႇၵပ်းလွင်ႈသိုၵ်း TNLA ပၵ်းပႂ်ႉယွၼ်းငိုၼ်း ၸွမ်းတႃႈၸွမ်းတၢင်းသေ ၵပ်းသိုပ်ႇတိတ်းတေႃႇၸူးၽူႈၶၢၼ်ပၢၵ်ႇ ဢမ်ႇလႆႈၵမ်းသိုဝ်ႈသေတႃႉ မိူဝ်ႈၵွၼ်ႇတႄႉ TNLA ယၢမ်ႈလၢတ်ႈဝႃႈ ပႂ်ႉထတ်းတႃႇႁူမ်ႇလူမ်ႈသဵၼ်ႈတႃႈသၢႆတၢင်းၵူၺ်း ဝႃႈၼႆ။ ၼႂ်းၸိုင်ႈတႆးပွတ်းႁွင်ႇ တၢင်းပွတ်းၸႄႈဝဵင်းမိူင်းမိတ်ႈၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ် ၸႅတ်ႉၾၢႆႇတႃႇ လေႃႇယိုဝ်းပိုတ်းတိုၵ်း ပၢင်သဝ်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်းပလွင် TNLA လႄႈ မီးၵူၼ်းလူႉမၢတ်ႇတၢႆသၢမ်ၵေႃႉ မၢတ်ႇၸဵပ်းလၢႆလၢႆၵေႃႉ။ မိူဝ်ႈဝၼ်းထီႉ 9 ပူၼ်ႉမႃးၼၼ်ႉ သိုၵ်းမၢၼ်ႈၸႂ်ႉႁိူဝ်းမိၼ် ၸႅတ်ႉၾၢႆႇတႃႇ ပွႆႇမၢၵ်ႇလူင် ၼမ်ႉၼၵ်း 500 ပွင်ႇ ပွႆႇသႂ်ႇတပ်ႉပၢင်သဝ်းသိုၵ်းပလွင် ဢၼ်မီးၼႂ်းၵႄႈပၢင်တၢင်ႇလႄႈ တၢင်းမၢၼ်ႈပဵင်းသေ သိုၵ်းမၢၼ်ႈၵေႃႈ ယိုဝ်းၵွင်ႈလူင်သႂ်ႇတပ်ႉသိုၵ်း TNLA လၢႆလၢႆၵမ်း လၢႆလၢႆလုၵ်ႈ ဝႃႈၼႆ။ တင်ႈတႄႇဝၼ်းထီႉ 1 တေႃႇဝၼ်းထီႉ 9 ၶၢဝ်းတၢင်း 9 မိုဝ်ႉ 10 ဝၼ်းၼႆႉ ၼႂ်းၸႄႈဝဵင်းၵျွၵ်ႉမႄး သီႇပေႃႉ ၼွင်ၶဵဝ် မိူင်းမိတ်ႈ မိူင်းၵုတ်ႈ ၸိူဝ်းၼႆႉ သိုၵ်း TNLA ႁွၼ်ႉထဝ်ႈတူင်ႉၼိုင်လႄႈ ၺႃးသိုၵ်းမၢၼ်ႈယိုဝ်းၵွင်ႈလူင်သႂ်ႇ ဢမ်ႇယွမ်း 10 ပွၵ်ႈၼႆ ႁွင်ႈၵၢၼ်ၶၢဝ်ႇသိုၵ်း TNLA ပိုၼ်ၽၢဝ်ႇဝႆႉၼင်ႇၼႆ။ ၵဵဝ်ႇၵပ်းလွင်ႈၼႆႉသေ ၾၢႆႇသိုၵ်းမၢၼ်ႈတႄႉ ဢမ်ႇပႆႇတူၵ်းလၢတ်ႈသင်ပဵၼ်တၢင်းၵၢၼ်။ သိုၵ်းမၢၼ်ႈတင်းၸုမ်းဢူၺ်းလီသိုၵ်းသၢမ်ၸုမ်းၼႆႉ ဢိင်ၼိူဝ်ၶႄႇမိူင်းလူင် ၶပ်းၶိုင်ပၼ်သေ ႁူပ်ႉၵၼ်တီႈႁၢႆၵိူင်ႇ ၶုၼ်းမိင်း ၸႄႈမိူင်းယူၼ်းၼၢၼ်း လႆႈၸႂ်ၵိုတ်းတိုၵ်းၵၼ်ဝႆႉလႄႈ ဢၼ်သိုၵ်းမၢၼ်ႈပွႆႇမၢၵ်ႇလူင်ၸိူင်ႉၼႆၼႆႉ ပဵၼ်ၾၢႆႇသိုၵ်းမၢၼ်ႈပူၼ်ႉပႅၼ်ၶေႃႈတူၵ်းလူင်းၵူၺ်းၼႆ ၾၢႆႇၶၢဝ်ႇသိုၵ်း TNLA ပိုတ်ႇလၢတ်ႈတီႈသိုဝ်ႇၶၢဝ်ႇၵႂႃႇလၢႆလၢႆတီႈ။ ၶၢဝ်းမၢႆပွႆႇသဵင်ၾၢႆႇတႆး တွၼ်ႈၼႃႈဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ၸၢႆးယီႈၽူင်း တင်းၶႃႈ ၼၢင်းယႂ်ႇႁွမ် ႁူမ်ၸူမ်းပီႈၼွင်ႉၵူၼ်းမိူင်းတႆး သူင်သိူဝ်းႁပ်ႉထွမ်ႇသဵင်တႆး RFA ဝၼ်းသုၵ်းဝူင်ႈၼႃႈထႅင်ႈယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆးယဵင်ႈသေၵမ်း။ မႂ်ႇသုင်ၶႃႈ။